ဢေႃႈၶႃႈ မႂ်ႇသုင်ၶႃႈ ၶႃႈၼေႃႈ။ ႁႂ်ႈပေႃးလႆႈႁူႉတၼ်းႁၼ်ၸွမ်းၼေႃႈ။ ၶၢဝ်းယၢမ်းမိူဝ်ႈၼႆႉၵေႃႈ ႁဝ်းၶႃႈၶႂ်ႈၽၢၵ်ႇထိုင် တီႈ ပူႇၵၢင်ႇပေႃးႁဵင်းႁဝ်းၶႃႈၼႃႇ။ ၼိုင်ႈၼႆႉ ထၢမ်ႁဵတ်းၸွမ်း ပၵ်းပိူင်တပ်ႉသိုၵ်းၶူဝ်းၶဵဝ်ၶႃႈၼေႃႈ။ မၼ်းတေပဵၼ်ၽေး တီႈပူႇၵၢင်ႇပေႃးႁဵင်းႁဝ်းၶႃႈ ၶႃႈၼႃႇ။ ၼိုင်ႈ ဢလၢမ်းလွႆ လူႇတူင်ႇမီႇ ၵူႈဝဵင်း ၵူႈဝၢၼ်ႈၶႃႈၼႃႇ။ သမ်ႉဝႃႈဢမ်ႇမီး ၵူႈဝၢၼ်ႈၵူႈဝဵင်းၼႆႉၵေႃႈ ႁဝ်းၵေႃႈပဵၼ်ၽေး တီႈပူႇၵၢင်ႇပေႃးႁဵင်းႁဝ်းၶႃႈ ၶႃႈၼႃႇ။ ၼႆႉပဵၼ်ပၵ်းပိူင်တပ်ႉသိုၵ်းၶူဝ်းၶဵဝ်ႁဝ်းၶႃႈ ၶႃႈၼႃႇ။ ဢၼ်ၼႆႉၵေႃႈ ႁဝ်းၶႂ်ႈၽၢၵ်ႇထိုင် ႁဝ်းၶႃႈဢီးလူတႄႉတႄႉ ၸၢင်ႈႁဵတ်းႁိုဝ်ၶႃႈၼႃႇ။ ၼႆႉၵေႃႈ ပိူၼ်ႈၽၢၵ်ႇထိုင်ႁဝ်းၶႃႈ ၸႂ်ၵဝ်လၢၼ်ၼႆၶႃႈဢေႃႈ။ ႁဝ်းၶႃႈယိၼ်းၸူမ်းတႄႉတႄႉ တူၺ်းၶႃႈလူး။ ဢၼ်ၼႆႉပဵၼ်ၸႄႈဝဵင်းၶႃႈၼေႃႈ။ ၼႆႉပဵၼ်ၸႄႈဝဵင်း သမ်ႉဝႃႈဢမ်ႇမီး။